မိူဝ်ႈၼႆႉ ၶႃႈလႆႈမႃးၶိုၼ်းမႃးႁူပ်ႉထူပ်းသူၸဝ်ႈႁဝ်းၶႃႈ ဢွၼ်ၵၼ်မႃးထတ်းသၢင်တူၺ်းလွင်ႈၵၢၼ်မိူင်း ၸိူဝ်ႉၶိူဝ်း ၸၢဝ်းၶိူဝ်းတႆးႁဝ်း တႆးတေႃႇတႆး ယိုဝ်းၵၼ်ႁႅမ်ၵၼ်တၢႆ လွင်ႈပၼ်ႁႃတႆး ၶိုၼ်ႈမႃးၵူႈမိူဝ်ႈၵူႈဝၼ်း တေႃႇထိုင်ဝၼ်းမိူဝ်ႈၼႆႉ ၵွပ်ႈသင်ဝႃႈၼႆၶႃႈၼေႃႈ။ ၶဝ်ႈမႃးထတ်းသၢင်တူၺ်းၶႃႈ။ ဢွၼ်တၢင်းမိူဝ်ႈႁဝ်းပႆႇထတ်းသၢင်ၼႆႉ ၶႃႈတေၶႂ်ႈလႄႇလွင်ႈတၢင်းဝႃႈ ၵူဝ်ပီႈၼွင်ႉၶဝ်ႁၼ်ၽိတ်းဝႃႈ ၶႃႈယူႇၽၢႆႇလႂ် ပဵၼ်ၵူၼ်းတီႈလႂ် ၵူၼ်းၽႂ် ၵမ်ႉၸွႆႈၽၢႆႇလႂ် ၽၢႆႇၼၼ်ႉ ၽၢႆႇၼၼ်ႉၼေႃႈ ၽၢႆႇၼႆႉ ဢမ်ႇၸႂ်ႈၶႃႈ။ ၶႃႈပဵၼ်ၵူၼ်းမိူင်းၵူၺ်းၶႃႈ။ ယွၼ်ႉၼႆၼႆႉ ၶႃႈၵေႃႈဢမ်ႇၸႂ်ႈၸုမ်းပႃႇတီႇလႂ်ၶႃႈ။ ၶႃႈၵေႃႈဢမ်ႇၸႂ်ႈၸုမ်းယိပ်းၵွင်ႈၵၢင်ႇၽၢႆႇလႂ်ၶႃႈ။ ၶႃႈပဵၼ်ၵူၼ်းမိူင်း ထုင်ႉႁူဝ်ၵဵဝ်ႇၵွင်ႈၶႃႈ။ ႁဝ်းၶႃႈ ၵူၼ်းၼုမ်ႇႁဝ်းၶႃႈ မၢင်ၵေႃႉၶႃႈၼေႃႈ ၵမ်ႈပႃႈၼမ်ထၢမ်ၶႃႈဢွၵ်ႇမႃး ဝႃႈၸၢႆးပေႃးႁဵတ်းသင် ပၢင်သိုၵ်းသိူဝ်တႆးႁဝ်းၼႆႉၼေႃႈ တႆးတေႃႇတႆးတိုၵ်းၵၼ် တေယွမ်းမႄႈဝႃႈ ၶိုၼ်ႈမႃးတိၵ်းတိၵ်း ၶိုၼ်ႈမႃးႁိုဝ် ပၼ်ႁႃတႆးၼႆႉ ၵွပ်ႈသင်ဝႃႈၼႆၶႃႈ။ ၵွပ်ႈသင်ဢၼ်ဝႃႈၼၼ်ႉၼႃႇ မိူင်းတႆး ပေႃႈမႄႈမိူင်းတႆးႁဝ်းၵေႃႈ ႁၼ်ၶႃႈ ၵူႈမိူဝ်ႈၵူႈဝၼ်းၶႃႈၼေႃႈ ၵူႈမိူဝ်ႈၵူႈဝၼ်း ပၢင်တိုၵ်းၼႆႉ ၵိူတ်ႇၶိုၼ်ႈမႃးတိၵ်းတိၵ်း ၵိူတ်ႇၶိုၼ်ႈမႃး ဢမ်ႇယွမ်းၵၼ်ၼႆၼေႃႈ။ ပေႃႈမႄႈၸဝ်ႈသင်ႇၶႃႇရႁၢၼ်း ပေႃႈမႄႈၵူၼ်းမိူင်းၼႆႉ သင်ႇၶႃႇရႁၢၼ်း တုၵ်းယွၼ်းၵေႃႈ ဢမ်ႇပဵၼ်မႃးလႆႈၶႃႈ တေႃႇထိုင်ဝၼ်းမိူဝ်ႈလဵဝ်ၶႃႈၼေႃႈ။ ႁဝ်းၵေႃႈငိၼ်းၶၢဝ်ႇၼေႃႈ ၸဝ်ႈသိူဝ်ထႅၼ်ႈဢုပ်ႇၵႂႃႇၵေႃႈ ၼႂ်းပီၵွၼ်းၶမ်း 50 ပီၵေႃႈ တိုၵ်းသူၼ်းဝႃႈ ႁႂ်ႈႁဵတ်းၵၢၼ်ပႃႇတီႇလမ်လမ် ဝႃႈၼႆ ဢမ်ႇၸႂ်ႈၶႃႈ။ ၵေႃႈငိၼ်းၵၼ်ၶႃႈ။ ဢၼ်ပဵၼ်ပီႈၸၢႆးသူႉလၢတ်ႈၵႂႃႇၼၼ်ႉၵေႃႈ ၽႂ်ၵေႃႈငိၼ်းၵၼ်လၢႆလၢႆၶႃႈ။ လႄႈပႃႇတီႇ တီႈဢၼ်ပဵၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈပဝ်ႈလူင် ၸဝ်ႈသိုၵ်းၶဝ်လၢတ်ႈၵႂႃႇၼၼ်ႉၼႆၵေႃႈ ငိၼ်းၵၼ်ၵူႈၵေႃႉၶႃႈ။ ၵွပ်ႈပိူဝ်ႈႁဝ်းၶႃႈမႃးထတ်းသၢင်တွင်ႈၵၢၼ်မိူင်း ၵၢင်ပၼ်ႁႃတႆးတေႃႇတႆးၼႆႉ ၶိုၼ်ႈမႃးတိၵ်းတိၵ်းၼႆႉ ၵွပ်ႈသင်ဝႃႈၼႆၶႃႈၼႃႇ။ မိူၼ်တင်းၶႃႈႁဝ်း တၢင်းႁၼ်ထိုင်ၶႃႈႁဝ်းၼႆႉ ၵွပ်ႈပၼ်ႁႃ ငိုၼ်းၵမ်ႈပၢၵ်ႇဝႆႉၶႃႈ။ ၵူႈၸုမ်းၸုမ်းၶႃႈ ငိုၼ်းၵမ်ႈပၢၵ်ႇဝႆႉၶႃႈ။ ၵွပ်ႈပိူဝ်ႈဝႃႈ ငိုၼ်းၶမ်းၼႆႉ မၼ်းၶၢမ်ႇၼႆႉ တၢမ်ႇငိုၼ်းၶမ်းၼႆႉ ယွၼ်ႉပိူဝ်ႈႁဝ်းဢမ်ႇၶၢမ်ႇၼႆႉ တၢမ်ႇငိုၼ်းၶမ်းၼၼ်ႉၶႃႈ။ ငိုၼ်းၵမ်ႈပၢၵ်ႇၼႆႉၶႃႈ။ ယွၼ်ႉသင်ၶႃႈလႆႈဝႃႈ ငိုၼ်းၵမ်ႈပၢၵ်ႇၼႆႉၶႃႈ။ ႁဝ်းၵေႃႈ ယၢၵ်ႇႁႂ်ႈဝႃႈ ဢုပ်ႇၶိူဝ်းလွင်ႈဝႃႈ ၸုမ်းယိပ်းၵွင်ႈၵၢင်ႇ ၶူဝ်းၶဵဝ်ၶူဝ်းလၢႆးတိုၵ်းၵၼ် ယႃႇပေဝႃႈၵူၺ်းၶႃႈ။ ၸုမ်းတူင်ႇဝူင်းႁဝ်း တမ်းမႅၼ်ႈၵၼ်ၶႃႈ တမ်းထုၵ်ႇၵၼ်ၶႃႈ။ ၵွပ်ႈသင် ယွၼ်ႉငိုၼ်းၵမ်ႈပၢၵ်ႇၶႃႈ ငိုၼ်းၵမ်ႈပၢၵ်ႇဝႆႉၶႃႈ။ ၶႃႈတေထတ်းသၢင်သိုဝ်ႈသိုဝ်ႈၶႃႈၼႃႇ ၶႃႈတေဢမ်ႇလဵၵ်ႉ ၶႃႈတေၽႃႇဝႆႉ ဢမ်ႇဝေႇတႃႇၶႃႈယဝ်ႉ ၶႃႈတေၶႂ်ႈလီလီၶႃႈ ၶႂ်ႈသိုဝ်ႈသိုဝ်ႈၵူၺ်းၶႃႈ။ ၵွပ်ႈသင်ဝႃႈ ငိုၼ်းၵမ်ႈပၢၵ်ႇၶႃႈလႃႇ။ ပၢင်တိုၵ်းသိုၵ်းသိူဝ်တႆး တေႃႇတႆးၼင်ႇၵၼ်ၼႃႇ ၸုမ်းပႃႇတီႇဢၼ်လႂ် ဢွၵ်ႇမႃးလၢတ်ႈၵႂၢမ်းၶႃႈလႃႇ။ ႁဝ်းၶႃႈဢမ်ႇၸႂ်ႈပႃႇတီႇပိူၼ်ႈ ႁဝ်းဢမ်ႇၶႂ်ႈၶႃႈ၊ ၶိူဝ်းၸဝ်ႈၶိူဝ်းပိူၼ်ႈၼၼ်ႉ ႁဝ်းဢမ်ႇၶႂ်ႈၶႃႈ၊ ၶႂ်ႈၶိူဝ်းတႆးတေႃႇတႆးၼင်ႇၵၼ်ၵူၺ်းၶႃႈၼေႃႈ။ ထတ်းသၢင်ၵၢၼ်တႆးတေႃႇတႆးၼင်ႇၵၼ်ၶႃႈ။ ၸုမ်းပႃႇတီႇလႂ်ၶႃႈ ဢွၼ်ႁူဝ်ဝႆႉ ႁၢမ်ႈတပ်ႉယႃႇပေတိုၵ်းၵၼ်ၼၼ်ႉ ပဵၼ်ၽႂ်ၶႃႈ။ ၽူႈဢွၼ်ႁူဝ်ပႃႇတီႇဢၼ်လႂ်လၢတ်ႈ ယၢမ်ႈလၢတ်ႈမႃးၶႃႈ။ ၵွပ်ႈသင်လၢတ်ႈၶႃႈ၊ ယွၼ်းငိုၼ်းၵမ်ႈပၢၵ်ႇၶဝ်ဝႆႉၶႃႈ။ ၶႃႈႁတ်းဝႃႈၶႃႈၶႃႈ၊ ၶႃႈႁတ်းဝႃႈၶႃႈ၊ ငိုၼ်းၵမ်ႈပၢၵ်ႇၶဝ်ဝႆႉၶႃႈ။ ယဝ်ႉၵေႃႈ သမ်ႉၸုမ်းတူင်ႇဝူင်းၵူၼ်းၶႃႈ၊ ၸုမ်းၵူၼ်းၼုမ်ႇတႆးႁဝ်းၶႃႈ ၼေႃႈ၊ ၵူၼ်းၼုမ်ႇတႆးၵေႃႈ ငိုၼ်းၵမ်ႈပၢၵ်ႇဝႆႉၶႃႈ။ ငိုၼ်းၵမ်ႈပၢၵ်ႇဝႆႉၶႃႈ။ တၢင်ႇဝၢင်းႁတ်းဢွၵ်ႇလၢတ်ႈမႃး ပေႃးၶႃႈဝႃႈ ၸုမ်းၼၼ်ႉၸုမ်းၼၼ်ႉ ၵမ်ႉၸွႆႈငိုၼ်းၶဝ် ဢဝ်ငိုၼ်းၵမ်ႉၼႆႉၵမ်ႉၼႆႉ မႃးပၢင်သွၼ် ဝႃႈသင်ဝႃႈသင် ဢဝ်ငိုၼ်းၵမ်ႉၸွႆႈမႃးၸွႆႈ မႃးၵမ်ႉၸွႆႈဝႆႉ။ ပေႃးၶႃႈဝႃႈ ၸုမ်းမၼ်းၼႃႇ မၼ်းလီၶႃႈ၊ ၸွႆႈလႆႈၵိုင်ႇၸွႆႈၶႃႈ။ ၵူၺ်းၵႃႈ ဢွင်ႇလႂ်ဢွင်ႇမၼ်းၼႃႇ သႅၼ်းလႂ်သႅၼ်းၼၼ်ႉၶႃႈ။ ယႃႇပေၵႂႃႇဢဝ်လင် မူႇၸုမ်းၼၼ်ႉပဵၼ်ယႂ်ႇၶႃႈ။ ဢၼ်ၵူၼ်းတူင်ႇဝူင်းႁဝ်းၶႃႈၼႆႉ ႁဝ်းၵိုင်ႇလီႁဵတ်းၵေႃႈ မၼ်းလူဝ်ႇႁဵတ်းၶႃႈ။ ၵိုင်ႇလီသၢၼ်ၶတ်း ႁဝ်းလူဝ်ႇသၢၼ်ၶတ်းၶႃႈ။ ႁဵတ်းသင်ဢမ်ႇသၢၼ်ၶတ်းၶႃႈလႃႇ။ တေႃႇထိုင်ဝၼ်းမိူဝ်ႈလဵဝ် ၵႃႇသီႇၶီႇ ၸဝ်ႈၶိူဝ်းပိူၼ်ႈ ဝႃႈမႃးပေႉၸိၼ်တႆး လွႆမႃးပေႉၸိၼ်တႆး ဝႃႈၶၢင်ပေႉၸိၼ် ၵိုင်ႇပိူၼ်ႈပေႉၸိၼ်ၶႃႈ။ ႁဝ်းဢမ်ႇၽွမ်ႉၵၼ်ၶႃႈလႃႇ။ ၸုမ်းတူင်ႇဝူင်းႁဝ်း မႅၼ်ႈမၼ်း မႅၼ်ႈၵၼ်ၶႃႈလႃႇ ဢမ်ႇထုၵ်ႇၵၼ်ၶႃႈလႃႇ။ ၵိုင်ႇပိူၼ်ႈပေႉၵိၼ်ၶႃႈ ၼေႃႈ၊ ၵိုင်ႇပိူၼ်ႈပေႉၵိၼ်ၶႃႈ။ ၸုမ်းလႂ်ၶႂ်ႈယွင်ႈပႃႇတီႇၵေႃႈပဵၼ်ပဵၼ်၊ ယွင်ႈပႃႇတီႇမႂ်းပဵၼ်၊ ယွင်ႈၸုမ်းယိပ်းၵွင်ႈၵၢင်ႇၵေႃႈပဵၼ်ပဵၼ်၊ ၸုမ်းၶူဝ်းၶဵဝ်လီ ၶူဝ်းသႃႇလၢႆးလီ ၽႂ်ၶႂ်ႈယွင်ႈယွင်ႈၶႃႈ။ ၵၢၼ်ၸိူဝ်ႉၸၢတ်ႈတႆး ႁဵတ်ႇမႃး လုၵ်ႉၽိုၼ်ႉမႃး ၶဝ်ႈၸၢမ်ႇ ပႆႇၶိုၼ်ႈမႃးသေသင်ၶႃႈ ၼေႃႈ။ ၵွပ်ႈပိူဝ်ႈမၼ်းပႆႇၶိုၼ်ႈမႃးသေသင် ၵူႈလႂ်ၵူႈလႂ်ၵေႃႈ ၶဝ်တႆးၵေႃႉဢၼ်ႁဝ်းၸမ်ၸႂ် ၶဝ်ထၢမ်မႃး ၸၢႆးပဝ်ႇ ပၢင်တိုၵ်းသိုၵ်းတႆးႁဝ်းၼႆႉ မိူင်းတႆးၼႆႉ ပဵၼ်ၸိူင်ႉႁဝ်းၼႆႉ ၵူၼ်းမိူင်းထုင်ႉႁူဝ်ၵဵဝ်ႇၼႆႉ ဢမ်ႇယၢမ်ႈထုင်ႉမိူင်းတႆးၼႆၵေႃႈ တႆးတေႃႇတႆးယိုဝ်းၵၼ်တၢႆၼႆႉ ႁဝ်းဢမ်ႇၸႂ်ႈဢမ်ႇလီဝႃႈၼေႃႈ။ ၵွပ်ႈသင် ၶႃႈဢမ်ႇၸၢင်ႈတွပ်ႇသင်ၶႃႈ။ ၶႃႈတွပ်ႇမွင်းဝႃႈ ငိုၼ်းၵမ်ႈပၢၵ်ႇဝႆႉ ၸုမ်းတူင်ႇဝူင်းၵူၼ်းၼႆႉ ၸုမ်းပႃႇတီႇပၢႆးမိူင်းၶႃႈ။ ငိုၼ်းၵမ်ႈပၢၵ်ႇဝႆႉၶႃႈ တႄႉဝႃႈ ဢမ်ႇဢွၵ်ႇသဵင်မႃးၶႃႈ။ ၶႃႈဢမ်ႇဝႃႈ ၸုမ်းႁူဝ်သိူဝ်ႁၢင်သိူဝ်ၶႃႈ ဢမ်ႇဝႃႈၼေႃႈ၊ ၸုမ်းပႃႇတီႇပၢႆးမိူင်းၵေႃႈ ငိုၼ်းၵမ်ႈပၢၵ်ႇဝႆႉၶႃႈ။ ငိုၼ်းၵမ်ႈပၢၵ်ႇၶဝ်ဝႆႉၶႃႈ။ ၸုမ်းတူင်ႇဝူင်းၵူၼ်း ၸုမ်းၵူၼ်းလုမ်ႈတႆးၵေႃႈ ငိုၼ်းၵမ်ႈပၢၵ်ႇၶဝ်ဝႆႉၶႃႈ။ ၶဝ်ဢမ်ႇဢွၵ်ႇၶၢမ်ႈၶႃႈၼေႃႈ၊ ၶဝ်ဢမ်ႇဢွၵ်ႇၶၢမ်ႈၼႆၶႃႈ။ ၵွပ်ႈပိူဝ်ႈၼႆၶႃႈ ႁူႉၶႃႈ ၽၢႆႇလႂ်ထုၵ်ႇ ၽၢႆႇလႂ်ၽိတ်း ႁူႉၶႃႈ။ ၵွပ်ႈပိူဝ်ႈၶဝ်ဢမ်ႇဢွၵ်ႇမႃးတၢၼ်ႈ ယွၼ်ႉငိုၼ်းၵမ်ႈပၢၵ်ႇဝႆႉ ၶႃႈဢမ်ႇတွပ်ႇၼႆၵူၺ်းၶႃႈ။ ၸႂ်ႈဢမ်ႇၸႂ်ႈ ထတ်းသၢင်တူၺ်းလီလီၶႃႈလႄႈ ပေႃႈမႄႈၵူၼ်းမိူင်းတႆးႁဝ်းၶႃႈၼေႃႈ။ ထတ်းသၢင်တူၺ်းလီလီၶႃႈ။ ဢၼ်ၶႃႈဝႃႈၼႆႉ ၸႂ်ႈဢမ်ႇၸႂ်ႈ ထုၵ်ႇဢမ်ႇထုၵ်ႇ ၶႃႈဢမ်ႇသီႇရီႇယႃႉၶႃႈ။ ၶႃႈဝႃႈသိုဝ်ႈသိုဝ်ႈၵူၺ်း ငိုၼ်းၵမ်ႈပၢၵ်ႇၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈ ဢၼ်ဝႃႈ ၵမ်ႇၸမႃႇတႆး မိူင်းတႆး ၽႅၼ်ႇလိၼ်တႆး ၸိူဝ်ႉၶိူဝ်းတႆး ႁႂ်ႈၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉ မၼ်းမီးတီႈၽႂ်၊ မီးတီႈႁဝ်းလူဝ်ႇႁဵတ်း။ ပေႃးႁဝ်းဢမ်ႇႁဵတ်းလႆႈ မၼ်းဢမ်ႇၶိုၼ်ႈယႂ်ႇလႆႈၶႃႈ။ ၽႂ်ၵေႃႈဢမ်ႇႁဵတ်းပၼ်ႁဝ်းၶႃႈ ၼေႃႈ၊ ၽႂ်ၵေႃႈဢမ်ႇမႃးႁဵတ်းပၼ်ႁဝ်းၶႃႈ။ ႁဝ်းလူဝ်ႇႁဵတ်းၵူၺ်းၶႃႈ။ ၵူၺ်းၵႃႈၶႃႈ ႁဝ်းလူဝ်ႇႁဵတ်း ၸႂ်လီၸႂ်ယူႇၶႃႈၼေႃႈ။ မၢင်ၵေႃႉၵေႃႈထၢမ် ႁဝ်းတေႁဵတ်း ႁဝ်းပဵၼ်ၵူၼ်းလူင် ဢမ်ႇၸႂ်ႈ၊ ၶဝ်ပဵၼ်ၵူၼ်းဢွၼ်ႁူဝ်ၵူၼ်းလူင်ၸိူဝ်းႁိုဝ် ၶဝ်ဢမ်ႇႁဵတ်း ၸႂ်ႈၶႃႈ။ ၼၼ်ႉၵေႃႈ တွင်းမႅၼ်ႈယူႇၶႃႈ၊ ၼၼ်ႉၵေႃႈ ထုၵ်ႇယူႇၶႃႈၼေႃႈ။ ၶႃႈတေၵပ်းထႅၼ်ႈပွတ်းဢွၼ်ႇၶႃႈၼေႃႈ၊ ဢၼ်ၶႃႈလႆႈတူဝ်ထူပ်းမႃး ၸဝ်ႈၸၢႆးဢွင်ႇလႃႉ တပ်ႉၸုမ်းလိူင်ၶႃႈၼေႃႈ၊ ပူႇၵွၼ်းတပ်ႉၸုမ်းလိူင်ၶႃႈ တီႈမိူင်းသူႈၶႃႈ။ မိူဝ်ႈၵွၼ်ႇတင်း 1992 ၶုၼၼ်ႉ ပၢင်တိုၵ်းမိူင်းသူႈ ႁဝ်းႁႅင်းၼၼ်ႉၼေႃႈ။ ၸဝ်ႈၸၢႆးဢွင်ႇလႃႉ တပ်ႉၸုမ်းလိူင်ၶႃႈ၊ တပ်ႉၸုမ်းၸဵတ်း ၸဝ်ႈၸၢႆးဢူင်ၶႃႈ။ ၶႃႈဢမ်ႇၶႂ်ႈၶႃႈၶိုၼ်းၼၼ်ႉ မိူဝ်ႈၵၢပ်ႈပၢၼ်ဝၢၼ်ႈမိူင်းလီၼၼ်ႉၶႃႈ၊ မိူဝ်ႈၶၢဝ်းယၢမ်းမီးသုၼ်ႇတႆးႁဝ်းၶႃႈၼၼ်ႉ ႁဵတ်းၵၢၼ်ပၢႆးမၢၵ်ႈမီး ဢဵၼ်ႁႅင်းတီႈၸုမ်းတႆးၼႆႉ မၼ်းမီးသုၼ်ႇႁဵတ်းၵႃႈႁိုဝ် ဢၼ်ဝႃႈၼၼ်ႉ။ သုၼ်ႇႁဵတ်းၼႆႉ မၼ်းတင်းလႆႈၽွၼ်းလီလိူဝ်သေ ပီႈၼွင်ႉဝႃႉၶႃႈ။ ၶႃႈလႆႈဝႃႈသိုဝ်ႈသိုဝ်ႈၶႃႈ၊ ပီႈၼွင်ႉဝႃႉၶႃႈ ယွင်ႈယွမ်းၸႂ် ၶဝ်ၶတ်းၸႂ်ၶႃႈ။ မိူဝ်ႈၼၼ်ႉၼႃႇ ၶဝ်ယူႇမိူင်းသူႈၼၼ်ႉ ၶႃႈႁဵတ်းသင်မႃး ၶႃႈဢမ်ႇၶႂ်ႈၶႃႈယဝ်ႉ။ ႁဝ်းယူႇမိူင်းသူႈၼၼ်ႉၶႃႈ ဝႃႉၶဝ်လႄႈ လုၵ်ႉတီႈၾင်ႇၶူင်းၼၼ်ႉၼႃႇ ၶၢမ်ႈၶူင်းမႃး မႃးၵိၼ်ၸၢင်ႈၵႆႇသုမ်ႉၵႆႇသွင်ပၼ် ပီႈၼွင်ႉတႆးဢႃႈ ၼေႃႈ တီႈလွႆသွင်ထဝ်ႈဢႃႈ တၢင်းလွႆသၢႆးလႅင် ၽၢႆႇတႃဝၼ်းဢွၵ်ႇ မီးလၢၼ်ႉၸဵပ်းငိုၼ်း၊ တီႈဢွၵ်ႇဝဵင်းသူႈ မီးလၢၼ်ႉၸဵပ်းငိုၼ်း ဢွၵ်ႇၶွၼ်ႇ ၸဵပ်းၶွၼ်ႇ မၼ်းသိုဝ်ႉတူၵ်းတူႈၶႃႈၼႃႇ။ မိူဝ်ႈၼၼ်ႉ ၵူၼ်းၼိုင်ႈၵေႃႉ 300 လႆႈၶႃႈၼႃႇ၊ တႃႇတေၶဝ်ႈလႄႈ တႃႇၵႂႃႇသီႇသႅင်ၼၼ်ႉ ငိုၼ်းၶွၼ်ႇၼိုင်ႈၵေႃႉ 300 ၶႃႈၼႃႇ၊ ၵႃႈၶဝ်ႈၵူၺ်း။ လိူင်ႈဝၼ်းၼိုင်ႈ ငိုၼ်းၼႆႉ သႂ်ႇထူင်ပၼ်ႇလူင်ၼၼ်ႉၼႃႇ ဢမ်ႇပေႉၶႃႈ။ လႆႈလမ်ပႆတၢၼ်ႇၶႃႈ။ ၶၢဝ်းယၢမ်းႁဝ်းမီးသုၼ်ႇမႃးၶႃႈၼႆႉ တမ်းႁဵတ်းလႆႈၶိုၼ်ႈယႂ်ႇ တေႃႇထိုင်ဝၼ်းၼႆႉ ႁဝ်းသမ်ႉၼႆႉၵႂႃႇယူႇ ပဵၼ်ၽၢႆႇလႂ်ၼၼ်ႉ သူတေႁူႉသေပိူၼ်ႈၶႃႈယဝ်ႉ။ ၸုမ်း SSPP ယဝ်ႉ တေႁူႉသေပိူၼ်ႈၶႃႈ ၼေႃႈ။ ၶႃႈၵေႃႈဝႃႈ တေၵႅမ်ႈၵူၺ်းၶႃႈယဝ်ႉ။ ၵွပ်ႈပိူဝ်ႈၼၼ် ႁဝ်းၼႆႉ မၼ်းပဵၼ်ႁိုဝ်ဝႃႈလႄႈ ၶႃႈမႃးဝူၼ်ႉတူၺ်းဝႃႈ ႁဝ်းၼႆႉ ယူႇမဝ်းမၢင်ၶႃႈ။ သုၼ်ႇတႃႇဢဝ်သုၼ်ႇတၢႆတူဝ်ၸဝ်ႈၵဝ်ႇၽႅဝ်ၶႃႈ။ ႁဝ်းၼႆႉ ဢမ်ႇၶိုၼ်ႈယႂ်ႇၶႃႈ။ ၵွပ်ႈပိူဝ်ႈၼႆ မိူဝ်းၼႃႈ ၵမ်ႇၸမႃႇတႆး မိူင်းတႆး ၽႅၼ်ႇလိၼ်တႆးဢႃႈ ၸုမ်းငဝ်းလၢႆး ႁဝ်းတူၺ်းငဝ်းလၢႆး မိူဝ်ႈလဵဝ် ဢၼ်သူၸဝ်ႈၶႃႈ ၽူႈယႂ်ႇၵူၼ်းလူင်ၶဝ် ၵူႈၸုမ်းၸုမ်း တုမ်ႉတိူင်ႇၼႆႉ ပုင်ႇၸမ်ငဝ်းလၢႆး ၽႅၼ်ႇလိၼ်မိူင်းတႆးၼႆႉ ဝၢႆးလင် တေမီးၸိုဝ်ႈမၼ်းၵူၺ်းၶႃႈယဝ်ႉ။ တေမီးၸိုဝ်ႈမၼ်းၼႃႇ တႃႇၵႆႇၶိုၼ်းၸမ်ၼႃႇတႆး တေမီးၸိုဝ်ႈမၼ်းၵူၺ်းၶႃႈယဝ်ႉ။ တေႁၢႆဢိူဝ်ႈ ၸၢမ်းတူၺ်းၶႃႈၼႃႇ ယုမ်ႇ တႆးတူဝ်တႆးယမ် ယိုဝ်းၵၼ် တိုၵ်းၵၼ် ၽၢႆႇၼၼ်ႉၵေႃႈ တၢႆၵေႃႈပဵၼ်လုၵ်ႈမေးတႆး၊ ၽၢႆႇၼႆႉတၢႆၵေႃႈပဵၼ်လုၵ်ႈမေးတႆး ၼေႃႈ။ ၽူႈလႂ်ၵေႃႈပဵၼ်လုၵ်ႈမေးတႆးတင်းသွင်ၽၢႆႇ။ ႁဝ်းဢမ်ႇဝႃႈၶႃႈ၊ တႃႇဝႃႈယႃႇပေႁဵတ်းၵေႃႉ ဢူၺ်းၵေႃႉပိူၼ်ႈၵေႃႈ ၽႂ်ဢမ်ႇဝႃႈၶႃႈ။ ၵၢင်ၼႆႉႁဵတ်းဢိူဝ်ႈ ဢူၺ်းၵေႃႉ၊ ႁဝ်းၵေႃႈႁဵတ်းၵၢၼ်ၼႂ်းတူင်ႇဝူင်း တင်းမီးဢူၺ်းၵေႃႉၶႃႈ။ ၵၢၼ်ၸိူဝ်ႉၸၢတ်ႈၵေႃႈ လူဝ်ႇမီးဢူၺ်းၵေႃႉၶႃႈ၊ ၵၢၼ်ပၢႆးမိူင်းၵေႃႈ လူဝ်ႇမီးဢူၺ်းၵေႃႉၶႃႈ။ ႁဝ်းၵေႃႈပွင်ႇၸႂ်ၶႃႈ။ ၵူၺ်းၵႃႈ ယႃႇပေဢဝ်ပိူၼ်ႈမႃးပေႉၵိၼ်ႁဝ်းၼၼ်ႉၵူၺ်းၶႃႈ။ ၽႅၼ်ႇလိၼ်မိူင်းတႆး ဢမ်ႇၸႂ်ႈၵေႃႈ တႆးၵူၺ်းပဵင်း ႁဝ်းၵေႃႈပွင်ႇၸႂ်ၶႃႈ။ ၽႅၼ်ႇလိၼ်မိူင်းထုင်ႉႁူဝ်ၶဵဝ် မိူင်းၶၢင်ၼႆႉၵေႃႈ မၼ်းၸႂ်ႈၵူၺ်းၶၢင်ပဵင်းၶႃႈ၊ မၼ်းတေပဝ်ႇၵေႃႈႁူႉၶႃႈ ၼေႃႈ။ မၼ်းၸႂ်ႈဝႃႈ ၶွင်ၵဝ်ၶွင်မႂ်းၵူၺ်း။ ၵူၺ်းဝႃႈ မၼ်းမီးၸိုဝ်ႈမၼ်းၶႃႈ၊ လၢၼ်ႉပိူၼ်ႈဝႃႈ မၢႆၽၢင်မၼ်းၼႃႇ မၢတ်ႈပူင်တဵင်မၼ်းၶႃႈ၊ မၼ်းမီးၼၼ်ႉၶႃႈ ၼေႃႈ။ ႁဝ်းၵေႃႈ ၵူၼ်းမိူင်းတႆးၼင်ႇၵၼ်ၵေႃႈ ဢမ်ႇၵုင်ႇၼႄၽိတ်းၵၼ်၊ လွႆတင်းတႆးၵေႃႈ ဢမ်ႇၵုင်ႇၼႄၽိတ်းၵၼ် ၼေႃႈ၊ လွႆတင်းဝႃႉၵေႃႈ ဢမ်ႇၵုင်ႇၼႄၽိတ်းၵၼ်၊ တႆးတင်းဝႃႉၵေႃႈ ဢမ်ႇၵုင်ႇၼႄၽိတ်းၵၼ်၊ ၶႄႇတင်းၵူဝ်းၵၢင်ႉၼႆႉ တႆးၵေႃႈ ဢမ်ႇၵုင်ႇၼႄၽိတ်းၵၼ်ၶႃႈ၊ တႆးလႄႈၶၢင်ၵေႃႈ ဢမ်ႇၵုင်ႇၼႄၽိတ်းၵၼ်ၶႃႈ။ ႁဝ်းၵေႃႈပဵၼ်ၵူၼ်းၸၢဝ်းၶိူဝ်းၵိူၵ်ႉမိူင်းၼင်ႇၵၼ်၊ ၵုမ်ႇၼႄႁၵ်ႉႁွမ်တွမ်ပႅင်းၵၼ်။ ႁဵတ်းသင်ၵေႃႈ လူဝ်ႇလႆႈၶဝ်ႈႁႃၵၼ်၊ လူဝ်ႇလႆႈပွင်ႇၸႂ်ၶႃႈ၊ ႁဝ်းၵေႃႈပွင်ႇၸႂ်ၶႃႈ။ ၵူၺ်းၵႃႈ ပၢင်တိုၵ်းသိုၵ်းသိူဝ်တႆး တေႃႇတႆး ပၼ်ႁႃတႆးတေႃႇတႆးၼႆႉ ဢမ်ႇတွမ်ၵၼ်မႃး ဢမ်ႇၽွမ်ႉၵၼ်မႃးလႆႈ ဢၼ်ဝႃႈၼၼ်ႉ ဢၼ်ပီႈၼွင်ႉၶဝ်တႆးႁဝ်းၶႃႈ ၵူႈၵေႃႉၵူႈၵူၼ်း ၵူၼ်းၼုမ်ႇတႆးႁဝ်းၶႃႈ ၸိူဝ်းထၢမ်ၶႃႈမႃးၼႆႉ ၶႃႈဢမ်ႇၸၢင်ႈတွပ်ႇသင်။ ၶႃႈၶႂ်ႈမေႃတွပ်ႇဝႃႈ ငိုၼ်းၵမ်ႈပၢၵ်ႇဝႆႉ ယွၼ်ႉငိုၼ်းၵမ်ႈပၢၵ်ႇၶဝ်ဝႆႉ တင်ႈဝႃႈ ၽႂ်ဢမ်ႇဢွၵ်ႇလၢတ်ႈၵႂၢမ်းၼၼ်ႉၶႃႈ။ ၶႃႈ တီႈသုတ်း ဢၼ်ၶႃႈလႆႈတွပ်ႇၼႆႉ မီးၶေႃႈၵႂၢမ်းၸိူင်ႉၼႆၼႆၶႃႈ။ ဢၼ်ႁဝ်းၶႃႈ မိူဝ်ႈၼႆႉ မႃးထတ်းသၢင် လွင်ႈၵၢၼ်မိူင်း ပၼ်ႁႃတႆးတေႃႇတႆးၼၼ်ႉ ယွၼ်းၶေႃႈၵႂၢမ်းပီႈၼွင်ႉၼႆၶႃႈ။ မႂ်ႇသုင်ၶႃႈ။